မႂ်ႇသုင် ပီႈၼွင်ႉ ပီႈၼွင်ႉၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 31 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈ ၶိုၼ်းလိုၵ်ႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေမႃးႁူပ်ႉထူပ်းၺႃး ပီႈၼွင်ႉၶဝ် လိုၵ်ႉပႅတ်ႈဢိတ်းၼိုင်ႈ ယွၼ်ႉပိူဝ်ႈဝႃႈ ၼွၼ်းၵေႃႈပႆႇလပ်းၶႃႈၼေႃႈ။ ဢဝ်တိုဝ်ႉတၢင်းၶၢဝ်းယၢမ်းလိုၵ်ႉၼႆႉသေလႄႈ မႃးႁူပ်ႉထူပ်းၺႃး ပီႈၼွင်ႉ ၽူႈပၼ်ႁႅင်းၶဝ် ၸိူဝ်းဢၼ်ပႆႇၼွၼ်းၵေႃႈ မႃးပၼ်ႁႅင်းၵၼ်လႆႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေဢဝ်လွင်ႈတၢင်းၶၢဝ်ႇၼွၵ်ႈမိူင်း မႃးတေႃႇတႆႇၶႆႈၼႄၵၼ် ၼင်ႇႁိုဝ် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း လႄႈ ၽူႈပၼ်ႁႅင်းႁဝ်းၶဝ် ပေႃးတေလႆႈႁပ်ႉႁူႉၸွမ်း ၶိုတ်းတၼ်းၸွမ်း လွင်ႈငဝ်းလၢႆးၼွၵ်ႈမိူင်း ၼင်ႇႁိုဝ် ပေႃးတေဢမ်ႇထိူင်းဢမ်ႇတူၵ်းလိုၼ်းၼၼ်ႉၼႆ ႁဝ်းၶႃႈၵေႃႈ ဢဝ်မႃးတေႃႇတႆႇၶႆႈၼႄပၼ်ၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်း ၸွမ်ၸိုင်ႈမိူင်းဢမေႇရိၵၢၼ်ႇၶႃႈၼေႃႈ တီႈလႆႈမႃးတီႈပၢင်ၵုမ်ဢႃႇသီႇယၼ်ႇ တီႈမိူင်းမႃႇလေးသျႃးသေ ယဝ်ႉၵေႃႈ လႆႈမႃးမီးၶေႃႈတူၵ်းလူင်းၵၼ် လၢႆၸိူဝ်ႉလၢႆလွင်ႈ ဢၼ်လႆႈလွင်ႈလီသုတ်းတႄႉၵေႃႈ လွင်ႈလႄႈထၢတ်ႈလႄႈဢိူတ်ႉႁေ ယဝ်ႉၵေႃႈ လွင်ႈတၢင်းဢၼ်တီႈႁဵတ်းႁႂ်ႈ ၵမ်ႇပူးၶျႃးလႄႈထႆး မႃးၵိုတ်းတိုၵ်းတေႃႇၵၼ်ႁေၼႆႉ ဢၼ်ၼၼ်ႉၵေႃႈ ပဵၼ်တီႈပၢင်ၵုမ်ဢႃႇသီႇယၼ်ႇ ၼၼ်ႉၵေႃႈ ဢႃႇသီႇယၼ်ႇ တီႈမိူင်းမႃႇလေးသျႃး ဝၢႆးသေလုၵ်ႉတီႈမႃႇလေးသျႃးၵႂႃႇယဝ်ႉၼႆႉ ၵႂႃႇတီႈမိူင်းၵျႃႇပၢၼ်ႇ ၵႂႃႇႁူပ်ႉထူပ်းၺႃး ပရထႃးၼႃး လႄႈ ၵႂႃႇႁူပ်ႉထူပ်းၺႃး ၸွမ်ၽွင်းလူင်မိူင်းၵျႃႇပၢၼ်ႇ ဢၼ်ပဵၼ်ၼၢင်းယိင်းၵေႃႉမႂ်ႇၶႃႈၼေႃႈ။ ပဵၼ်ၼၢင်းယိင်း ယဝ်ႉၵေႃႈ ပဵၼ်ၸွမ်ၽွင်းလူင်ၶွင်ၵျႃႇပၢၼ်ႇႁဝ်း ၵူၼ်းၵေႃႉမႂ်ႇ။ တီႈၼႆႈၵေႃႈ လႆႈဝႃႈ ႁဵတ်းႁႂ်ႈဢမေႇရိၵၢၼ်ႇၼၼ်ႉ မႃးႁူပ်ႉထူပ်းသိုၵ်းဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶႃႈၼေႃႈ မႃးႁူပ်ႉထူပ်းသိုၵ်းဢမေႇရိၵၢၼ်ႇ ဢၼ်တင်ႈဝႆႉၼႂ်းမိူင်းၵျႃႇပၢၼ်ႇၶႃႈၼေႃႈ။ တီႈၼႆႈၵေႃႈ တေမႃးပဵၼ်ၼိူဝ်ႁိူဝ်းၶႃႈၼေႃႈ ၼိူဝ်ႁိူဝ်းတိုၵ်းၼၼ်ႉၶႃႈၼေႃႈ။ မႃးၶိုၼ်ႈမႃးယဝ်ႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ တေမႃးႁူပ်ႉထူပ်းၺႃး တင်းၸွမ်ၽွင်းလူင်ၵျႃႇပၢၼ်ႇၼႆႉ ယဝ်ႉၵေႃႈ မႃးႁူပ်ႉထူပ်းၺႃးသိုၵ်းဢမေႇရိၵၢၼ်ႇ မႃးပၼ်ႁႅင်းၸႂ်ၵၼ် တွၼ်ႈတႃႇတေမီးႁႅင်းၸႂ် တႃႇတေတေႃႇသူႈၵႅတ်ႇၶႄႁႄႉၵင်ႈမိူင်းၵျႃႇပၢၼ်ႇ ၵႂႃႇဝၼ်းမိူဝ်းၼႃႈၼၼ်ႉၶႃႈၼေႃႈ။ ဢမေႇရိၵၢၼ်ႇ ၸွမ်ၸိုင်ႈ တူဝ်ႇၼႄႇထရမ်ႉၵေႃႈ မႃးႁူပ်ႉထူပ်း ၵူၼ်းၶွင်မၼ်းၼႆႉ သိုၵ်းၶွင်မၼ်းၸဝ်ႈၶႃႈၼေႃႈ။ ဝၢႆးသေမႃးႁူပ်ႉထူပ်းမိူင်းၵျႃႇပၢၼ်ႇယဝ်ႉၼႆ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တူဝ်ႇၼႄႇထရမ်ႉ ၶိုၼ်းၵႂႃႇတီႈၵဝ်းလီတႂ်ႈၼေႃႈ ႁွင်ႉဝႃႈ ၵူဝ်းရီးယႃးၸၢၼ်း။ တီႈမိူင်းၵူဝ်းရီးယႃးၸၢၼ်းၼႆႉၵေႃႈ ဢၼ်ၼၼ်ႉၵေႃႈလႆႈဝႃႈ မႃးႁူပ်ႉထူပ်းၵၼ်ၵေႃႈ မီးမႁႃႇဢမ်းၼၢတ်ႈသွင်မိူင်း မႃးႁူပ်ႉထူပ်းၵၼ်။ ဢၼ်ၼၼ်ႉၵေႃႈ တေပဵၼ်ၶႄႇလႄႈ ၶႄႇသီႇၸိၼ်ႉၽိင်ၼၼ်ႉၶႃႈၼေႃႈ။ ၶႄႇပရထႃးၼႃးထိပေႃးတီး သီႇၸိၼ်ႉၽိင် ယဝ်ႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တင်းသွင်ၵေႃႉ မႃးႁူပ်ႉထူပ်းၺႃးၵၼ်ၼႆႉၵေႃႈ မိူၼ်ၼင်ႇႁၢင်ႈတေသၢင်ႈလွင်ႈမိုဝ်းၵိုဝ်းၸမ်ၸႂ်ၵၼ်ၼၼ်ႉၼႃႇၼေႃႈ။ တၢင်ႇၽၢႆႇၵေႃႈ တၢင်ႇယုၵ်ႉယွင်ႈၵၼ်။ သီႇၸိၼ်ႉၽိင်ၵေႃႈ လၢတ်ႈဝႃႈ တူဝ်ႇၼႄႇထရမ်ႉၼႆႉ လႆႈဝႃႈပဵၼ်ၵူၼ်းၵေႃႉၶတ်းၸႂ် ႁဵတ်းႁႂ်ႈ လွင်ႈပၢင်တိုၵ်းပၢင်ယိုဝ်း လၢႆလၢႆမိူင်း ၵိုတ်းလူင်းၵႂႃႇ။ ပရထႃးၼႃးထိပေႃးတီး သီႇၸိၼ်ႉၽိင်ၵေႃႈ ႁဵတ်းၵႅင်ႈယုၵ်ႉယွင်ႈၼၼ်ႉၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းၵျႃႉ ၸိူင်ႉၼၼ်ၸိူင်ႉၼႆၼႆႉ မိူၼ်ၸိူင်ႉဝႃႈ သူပ်းမေႃယေႃး ၶေႃးၵိၼ်ဢိမ်ႇၼၼ်ႉၶႃႈၼေႃႈ။ မိူဝ်ႈဝႃႈ ယုၵ်ႉယွင်ႈတူဝ်ႇၼႄႇထရမ်ႉၼႆႉ တူဝ်ႇၼႄႇထရမ်ႉၼႆႉ မၼ်းပဵၼ်ၵူၼ်းတီႈၵျိူၵ်ႈ ပိူၼ်ႈယုၵ်ႉယွင်ႈမၼ်းၼေႃႈ။ ၵမ်းၼႆႉ ၸွမ်ၸိုင်ႈ သီႇၸိၼ်ႉၽိင်ၵေႃႈ ယုၵ်ႉယွင်ႈပၼ်ႁႅင်းၸႂ် တူဝ်ႇၼႄႇထရမ်ႉဝႃႈ သိုပ်ႇၶတ်းၸႂ်ႁဵတ်းၵႂႃႇ တွၼ်ႈတႃႇတေၵိုတ်းလႆႈလွင်ႈပၢင်တိုၵ်းထႅင်ႈလၢႆလၢႆမိူင်းၼေႃႈ။ ဢၼ်ယုၵ်ႉတူဝ်တႅၵ်ႈမၼ်း သီႇၸိၼ်ႉၽိင် ယုၵ်ႉတူဝ်တႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ ၵမ်ႇပူးၶျႃးလႄႈထႆးၼႆႉၵေႃႈ ၶႄႇၶဝ်ၵေႃႈ မီးလွင်ႈၶဝ်ႈမႃးၸွႆႈၸွမ်း တႃႇတေႁႂ်ႈမၼ်းၵိူတ်ႇလွင်ႈပၢင်ၵိုတ်းတိုၵ်းၵၼ်။ သီႇၸိၼ်ႉၽိင်ၵေႃႈ ပဵၼ်ၵူၼ်းၵေႃႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ပဵၼ်ၵူၼ်းၵေႃႉလမ်ႇလွင်ႈ တီႈႁဵတ်းႁႂ်ႈပၢင်တိုၵ်းၵမ်ႇပူးၶျႃးလႄႈထႆးၼၼ်ႉ လႆႈၵိုတ်းၵႂႃႇ ယဝ်ႉၵေႃႈ လႆႈလူင်းလၢႆးမိုဝ်း MoU ၵၼ်ၵႂႃႇ တွၼ်ႈတႃႇတေၵိုတ်းတိုၵ်းၵၼ်ၵႂႃႇလႆႈၶၢဝ်းယၢဝ်းၼႆႉ ပရထႃးၼႃးထိပေႃးတီး သီႇၸိၼ်ႉၽိင်ၵေႃႈ ယွင်ႈဢၢမ်းဢေႃး ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶႃႈၼေႃႈ။ ဢၼ်ၼၼ်ႉတႄႉ မႁႃႇဢမ်းၼၢတ်ႈၶဝ်ၼႆႉ ပိူၼ်ႈၶဝ်ၵေႃႈၺႃးၵၼ်ၼႆႉ ၶဝ်ၵေႃႈမိူၼ်ၼင်ႇမိုတ်ႈၵိုဝ်းၸမ်ၸႂ်ၵၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ တၢင်းလင်တႄႉၵေႃႈ မၼ်းၵေႃႈမီးလွင်ႈႁၢင်ႈႁႅၼ်းယူႇ ႁင်းၽႂ်ႁင်းမၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ယုၵ်ႉယေႃးဢၢမ်းဢေႃး ပရထႃးၼႃးထိပေႃးတီး သီႇၸိၼ်ႉၽိင် ၽူႈၼမ်းမိူင်းၶႄႇၶႃႈၼေႃႈ ၸွမ်ၸိုင်ႈလူင်မိူင်းၶႄႇ။ သီႇၸိၼ်ႉၽိင်ၼႆႉ ပဵၼ်ၵူၼ်းၵေႃႉဢၼ်ၸေႇရၸႃႇၼေႃႈ ပဵၼ်ၵူၼ်းၵေႃႉဢၼ်ဢုပ်ႇဢူဝ်း ဢၼ်ၵတ်ႉၶႅၼ်ႇ ဢၼ်ၵတ်ႉၶႅၼ်ႇ ယဝ်ႉၵေႃႈ ပဵၼ်ၵူၼ်းၵေႃႉဢၼ်ႁဵတ်းႁႂ်ႈဝၢၼ်ႈမိူင်းၼႆႉ ၶိုၼ်ႈယႂ်ႇလႆႈဝႆးၼႆႉ တၢင်ႇၽၢႆႇတၢင်ႇယုၵ်ႉယွင်ႈၼၼ်ႉၶႃႈၼေႃႈ ၼင်ႇႁိုဝ်မၼ်းတေၸမ်ၸႂ်ၵၼ်။ လွင်ႈၶွင်လွင်ႈၼႆႉၵေႃႈ ၶဝ်ၵေႃႈမႃးတေႃႇလွင်းၵၼ် လွင်ႈၶွၼ်ႇၼၼ်ႉၶႃႈၼေႃႈ။ လွင်ႈၶွၼ်ႇၼႆႉ လွင်ႈၵၢၼ်ၵႃႉၶၢႆၶွင်ၶဝ်။ ၵမ်းၼႆႉ ပရထႃးၼႃးထိပေႃးတီး သီႇၸိၼ်ႉၽိင်ၵေႃႈ ပေႃးတူဝ်ႇၼႄႇထရမ်ႉ လူတ်းယွၼ်ႇပၼ်လွင်ႈၶွၼ်ႇၵေႃႈ သီႇၸိၼ်ႉၽိင်ၵေႃႈ တေၶၢႆလႄႈဢိူတ်ႉပၼ်ဢမေႇရိၵၢၼ်ႇ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ၼင်ႇႁိုဝ် သီႇၸိၼ်ႉၽိင်လႄႈတင်း တူဝ်ႇၼႄႇထရမ်ႉ တင်းၽူႈၼမ်းဢမေႇရိၵၢၼ်ႇလႄႈတင်းၶႄႇၶဝ် ပေႃးတေၸၢင်ႈၵႃႉၶၢႆၵၼ်ၵႂႃႇ ႁႂ်ႈပေႃးပဵၼ်ဢူၺ်းလီၵၼ်ၵႂႃႇ ဝၼ်းမိူဝ်းၼႃႈၼႆႉ တင်းသွင်ၽၢႆႇၵေႃႈ မႃးဢုပ်ႇဢူဝ်းၵၼ်။ ၵူၺ်းၵႃႈဝႃႈ လွင်ႈဢုပ်ႇဢူဝ်းၵၼ်ၼႆႉၵေႃႈ လွင်ႈတူၵ်းလူင်းလိုၵ်ႉလိုၵ်ႉ တေႁဵတ်းသင်တႄႉတႄႉၵေႃႈ ဢမ်ႇမီးၼင်ႇၵဝ်ႇၶႃႈၼေႃႈ။ ပွင်ႇဝႃႈ မႃးထူပ်းၵၼ်ၸမ်ၸႂ်ၵၼ်ၼႆၼၼ်ႉ ဝၢႆးသေမႃးႁူပ်ႉထူပ်းၺႃးၵၼ်တင်း သီႇၸိၼ်ႈၽိင် ယဝ်ႉၵေႃႈ တူဝ်ႇၼႄႇထရမ်ႉ မႃးႁူပ်ႉထူပ်းၺႃးၵၼ်တီႈၵဝ်းလီတႂ်ႈၶႃႈၼေႃႈ ၵူဝ်းရီးယႃးၸၢၼ်းၼႆႉၼႆႉ ပဝ်ႉမၢႆၶွင် ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႆႈယိူင်းဢၢၼ်း တႃႇတေႁူပ်ႉထူပ်းၺႃး ပရထႃးၼႃးထိပေႃးတီး ၶိမ်ႇၸွင်ႇဢုၼ်ႇၼေႃႈ ၽူႈၼမ်းၵဝ်းလီၼိူဝ်။ ၵူၺ်းၵႃႈ တူဝ်ႇၼႄႇထရမ်ႉၼႆႉ မၼ်းၸဝ်ႈ ထူဝ်းၽူင်းၵႂႃႇႁႃၼေႃႈ ၵပ်းသိုပ်ႇၽူင်းၵႂႃႇႁႃ ၶိမ်ႇၸွင်ႇဢုၼ်ႇ။ ၵမ်းၼႆႉ ၶိမ်ႇၸွင်ႇဢုၼ်ႇၼႆႉ ဢမ်ႇလႆႈႁပ်ႉသၢႆၶႃႈၼေႃႈ။ ၸွမ်ၸိုင်ႈလူင် ၶိမ်ႇၸွင်ႇဢုၼ်ႇၼႆႉ ဢမ်ႇလႆႈႁပ်ႉသၢႆ။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ တင်းလၢတ်ႈလဵၼ်ႈ တင်းယွၵ်ႇၽွင်ႈၼေႃႈ ဝႃႈ ၶိမ်ႇၸွင်ႇဢုၼ်ႇၼႆႉ ၽူင်းမၼ်းၼႆႉ မီးၼမ်တၢၼ်ႇ ၶိူင်ႈလၢၵ်ႈၼၢၵ်ႈ ၼိဝ်းၶလီးယႃးမၼ်းယဝ်ႉ မၼ်းတၼ်းႁပ်ႉသၢႆ။ မၼ်းၸင်ႇဝႃႈ လၢတ်ႈယဝ်ႉလၢတ်ႈယွၵ်ႇၵၼ်ၸိူင်ႉၼၼ်ၼေႃႈ။ ပရထႃးၼႃးထိပေႃးတီးၵေႃႈ ထူဝ်းႁႃ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ထူဝ်းႁႃ ပရထႃးၼႃးထိပေႃးတီးၶွင် ၶိမ်ႇၸွင်ႇဢုၼ်ႇၼေႃႈ ၽူႈၼမ်းၵဝ်းလီၼိူဝ်ၶႃႈ။ ၵူၺ်းၵႃႈဝႃႈ သွင်ၵေႃႉၼႆႉ တေဢမ်ႇလႆႈမႃးထူပ်းၵၼ်၊ ဢၼ်လႆႈထူပ်းၵၼ်တႄႉၵေႃႈ တေပဵၼ်ဢမေႇရိၵၢၼ်ႇၶႃႈၼေႃႈ။ ၵမ်းၼႆႉ ဢၼ်လွင်ႈယႂ်ႇမၼ်းတႄႉၵေႃႈ ၵဵဝ်ႇၶွင်ႈၼႂ်းလွင်ႈဢမေႇရိၵၢၼ်ႇၼၼ်ႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉ မိူဝ်ႈတိုၵ်ႉဢွၵ်ႇမိူင်းၵျႃႇပၢၼ်ႇၵႂႃႇသေလႄႈ ၵႂႃႇထိုင်ၵဝ်းလီတႂ်ႈ မၼ်းလႆႈၸီႉသင်ႇလုၵ်ႈၼွင်ႉတပႄးမၼ်း ဢၼ်ယူႇဝႆႉတီႈမိူင်းဢမေႇရိၵၢၼ်ႇၶႃႈၼႃႇ။ လႆႈၸီႉသင်ႇလူင်ပွင်ၸိုင်ႈဢမေႇရိၵၢၼ်ႇၼႆႉ ဢၼ်တီႈယူႇတၢင်းမိူင်းဢမေႇရိၵၢၼ်ႇၼၼ်ႉ ႁႂ်ႈထူတ်းလွင်း ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼေႃႈ ဝႃႈၸၢမ်းတူၺ်းၼႃႇၶႃႈၼေႃႈ။ ၸၢမ်းတူၺ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး တီႈဢမေႇရိၵၢၼ်ႇၼႆႉ မၼ်းၸီႉသင်ႇဝႆႉၸိူင်ႉၼႆၶႃႈၼႃႇ။ မၼ်းၸီႉသင်ႇဢၢၼ်းတႃႇတေ မၼ်းဢၢၼ်းလွၵ်ႇၶႄႇၵေႃႈဝႃႈ ဢၢၼ်းလွၵ်ႇရတ်ႉသျႃးၵေႃႈဝႃႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ရတ်ႉသျႃးၶဝ်ၼႆႉ ထူတ်းလွင်းတၢင်းတၢင်း ၸၢမ်းတၢင်းတၢင်း ရတ်ႉသျႃးၶဝ်ထူတ်းလွင်းၼိဝ်းၶလီးယႃး ဢၼ်ၶဝ်ထူတ်းလွင်းၼိဝ်းၶလီးယႃးၼႆႉတႄႉ ၶဝ်တေဢမ်ႇသႂ်ႇႁူဝ်လိူပ်းၼိဝ်းၶလီးယႃးၶႃႈၼႃႇ၊ ၶဝ်တေဢဝ်မၢၵ်ႇမၼ်းၼၼ်ႉ ပွႆႇၶိုၼ်ႈၵႂႃႇဝႆႉ ပွႆႇၸရူတ်ႇမၼ်းၶိုၼ်ႈၵႂႃႇၼၼ်ႉၶႃႈၼေႃႈ။ ၵူၺ်းၵႃႈ ဢမ်ႇသႂ်ႇႁူဝ်လိူပ်းၼိဝ်းၶလီးယႃး ၶဝ်ၶႂ်ႈၸၢမ်းတူၺ်းဝႃႈ ၸွင်ႇမၼ်းၸႂ်ႉတိုဝ်းလႆႈ ယဝ်ႉၵေႃႈ ၵၢၼ်ၸႂ်ႉငၢၼ်းမၼ်း ၶႅမ်ႉမွၵ်ႈၵႃႈႁိုဝ် မၼ်းတေပဵၼ်ၵၢၼ်ၸၢမ်းၸိူင်ႉၼႆၵေႃႈ မၼ်းပႆႇသႂ်ႇႁူဝ်လိူပ်းၼိဝ်းၶလီးယႃးၵေႃႈ ပေႃးသႂ်ႇႁူဝ်လိူပ်းၼိဝ်းၶလီးယႃးတႄႉ မၼ်းတေပဵၼ်ပၼ်ႁႃယႂ်ႇၼၼ်ႉၶႃႈၼေႃႈ။ ဢၼ်ၼိဝ်းၶလီးယႃးၼႆႉ မၼ်းႁၢဝ်ႈႁႅင်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၵမ်းၼႆႉ ပေႃးဝႃႈရတ်ႉသျႃးၸၢမ်းၼႆ ဝၢႆးသေၼၼ်ႉၵေႃႈ ဢမေႇရိၵၢၼ်ႇၵေႃႈသင်ႇၼႃႇ ၵွၼ်ႇတေမႃးႁူပ်ႉထူပ်း သီႇၸိၼ်ႈၽိင်ၼႆႉၶႃႈၼႃႇ မၼ်းမိူၼ်ၸိူင်ႉဝႃႈ ၽူတ်ႉၼႂ်းၾဵတ်ႉပုၵ်ႉၼၼ်ႉၶႃႈၼေႃႈ။ ၽူတ်ႉၼႂ်းၾဵတ်ႉပုၵ်ႉမၼ်း သုၼ်ႇတူဝ်မၼ်းၸဝ်ႈဝႃႈ ႁႂ်ႈသင်ႇ ထူတ်းလွင်းၼိဝ်းၶလီးယႃးၼေႃႈ ထူတ်းလွင်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ၸၢမ်းတူၺ်းၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႆ ပေႃးပဵၼ်ၶၢဝ်ႇလိုဝ်းလင်ၵႂႃႇတင်းၵမ်ႇၽႃႇၶႃႈ။ ဢမေႇရိၵၢၼ်ႇၼႆႉ ႁဵတ်းလႄႈ ထႅင်ႈၽၢႆႇၼိုင်ႈၼႆႉသမ်ႉ ၵပ်းသိုပ်ႇတိတ်းတေႃႇ ႁႂ်ႈတၢင်ႇမူႇတၢင်ႇၸုမ်း တၢင်ႇဝၢၼ်ႈတၢင်ႇမိူင်း ၵိုတ်းတိုၵ်းတေႃႇၵၼ်။ ၵူၺ်းၵႃႈ ႁဵတ်းလႄႈ ဢမေႇရိၵၢၼ်ႇသမ်ႉဝႃႈ တေမီးၼႅဝ်းတၢင်းပၢႆးဝူၼ်ႉ တႃႇတေၸၢမ်းတူၺ်း ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးလႃႇၼႆ ဢၼ်ပဵၼ်ၼႆႉ ပဵၼ်ႁဵတ်းႁႂ်ႈၵမ်ႇၽႃႇၶဝ် သူၼ်ၸႂ်ၵႂႃႇၶႃႈၼေႃႈ။ ၵမ်းၼႆႉ ပေႃးမႃးတူၺ်းထႅင်ႈ ၼႂ်းၶၢဝ်းယၢမ်း တီႈဢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၵႂႃႇတီႈၵဝ်းလီတႂ်ႈၼႆႉၶႃႈၼေႃႈ ဢၼ်ပဵၼ်ပရထႃးၼႃးထိပေႃးတီး ၶိမ်ႇၸွင်ႇဢုၼ်ႇၼေႃႈ ၽူႈၼမ်းၵဝ်းလီၼိူဝ်ၵေႃႈ လႆႈထူတ်းလွင်းၼိဝ်းၶလီးယႃးမိူၼ်ၵၼ် လႆႈၸၢမ်းတူၺ်း ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးမိူၼ်ၵၼ်။ ဢၼ်ၼၼ်ႉၵေႃႈ လွၵ်ႇဢမေႇရိၵၢၼ်ႇၵေႃႈဝႃႈၼေႃႈ ၶႂ်ႈၸၢမ်းတူၺ်းဝႃႈ ဢမေႇရိၵၢၼ်ႇၼႆႉ ၸွင်ႇတေၵူဝ်ၼႃႇ ပရထႃးၼႃးထိပေႃးတီးၶွင် ၶိမ်ႇၸွင်ႇဢုၼ်ႇၼေႃႈ။ မေႃၼႆႉၵေႃႈ ဢွၵ်ႇမႃး ၸၢမ်းတူၺ်း ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးမၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇတႄႉ မၼ်းပႆႇလႆႈၸၢမ်း မၼ်းတိုၵ်ႉသင်ႇႁႂ်ႈၸၢမ်းၵူၺ်း တိုၵ်ႉသင်ႇႁႂ်ႈၸၢမ်းၼိဝ်းၶလီးယႃး။ ၵမ်းၼႆႉ သီႇၸိၼ်ႈၽိင်ၵေႃႈ မိူဝ်းၵႂႃႇၼေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ မိူဝ်းၵႂႃႇၼေႃႈ။ မိူဝ်ႈၶဝ်ထူပ်းၵၼ်ၼႆႉ ၶဝ်ထူပ်းၵၼ် မိူဝ်ႈဝၼ်းထီႉ 30 မိူဝ်ႈဝႃးၶႃႈၼေႃႈ တီႈၵူဝ်းရီးယႃးၸၢၼ်းၶႃႈၼေႃႈ။ လွင်ႈဢၼ်ပရထႃးၼႃးထိပေႃးတီး ဢၼ်ပဵၼ်မႁႃႇဢမ်းၼၢတ်ႈၼၼ်ႉၶႃႈၼေႃႈ မႃးႁူပ်ႉထူပ်းၺႃးၵၼ်။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ပေႃးဝႃႈမၼ်းမိူဝ်းၵႂႃႇတီႈမိူင်းၶွင်မၼ်းၼၼ်ႉၼႆႉ မၼ်းၵေႃႈ ဢၼ်ပဵၼ်ပဝ်ႉမၢႆသုင်သုတ်းတႄႉ ယိူင်းဢၢၼ်းတႃႇတေထူတ်းလွင်းၼိဝ်းၶလီးယႃးၼေႃႈ တႃႇတေၸၢမ်းတူၺ်း ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး။ ၵမ်းၼႆႉ ဢၼ်ပဵၼ်ၽၢႆႇယူးရူပ်ႉၶဝ်ၼႆႉ ဢမ်ႇၶႂ်ႈပၼ်ၸၢမ်းၶႃႈၼေႃႈ။ ၽၢႆႇယူးရူပ်ႉၶဝ်ၼႆႉ ဢမ်ႇၶႂ်ႈပၼ်ၸၢမ်း၊ ၽၢႆႇ EU ၶဝ်ၼၼ်ႉၼေႃႈ EU ၶဝ် ယူးရူပ်ႉၶဝ်ၼႆႉ ဢမ်ႇၶႂ်ႈပၼ်ၸၢမ်း။ ၵမ်းၼႆႉ ပေႃးဢမေႇရိၵၢၼ်ႇၸၢမ်းၼႆ ရတ်ႉသျႃးၵေႃႈလၢတ်ႈဝႃႈ ပေႃးဢမေႇရိၵၢၼ်ႇၸၢမ်းၵေႃႈ ရတ်ႉသျႃးၵေႃႈတေၸၢမ်းထႅင်ႈ။ ၵမ်းၼႆႉ ပေႃးရတ်ႉသျႃးၸၢမ်း ၶႄႇၵေႃႈတေၸၢမ်းထႅင်ႈၼႆ မၼ်းတေပဵၼ်ဢၼ်လွင်ႈၶဵင်ႇတႃႉၼိဝ်းၶလီးယႃးတေႃႇၵၼ်။ မၼ်းတေႁဵတ်းႁႂ်ႈ လၢႆလၢႆမိူင်းၼႆႉ တေမီးတၢင်းမႆႈၸႂ်ၼၼ်ႉၶႃႈၼေႃႈ။ ၵေႃႈဢွၼ်ၵၼ် တေဢွၼ်ၵၼ်ႁၢင်ႈႁႅၼ်းၼႆ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၼႆႉ မိူဝ်ႈလဵဝ်ၼႆႉ ၵျႃႇပၢၼ်ႇၼႆႉ မၼ်းမီးတၢင်းပၢႆးဝူၼ်ႉ တႃႇတေႁဵတ်းၶိူင်ႈလၢၵ်ႈၼိဝ်းၶလီးယႃးၼႃႇ။ ယွၼ်ႉပိူဝ်ႈဢမေႇရိၵၢၼ်ႇၼၼ်ႉ မႃးလၢတ်ႈဝႃႈ ၵျႃႇပၢၼ်ႇၼႆႉ ႁဝ်းၸွႆႈသူမႃးၵေႃႈ ၼမ်ၼႃႇယဝ်ႉၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ မႃးလၢတ်ႈတီႈမိူင်းၵျႃႇပၢၼ်ႇၶႃႈၼႃႇ။ မိူဝ်ႈမၼ်းလုၵ်ႉဢဝ်တီႈမိူင်းမႃႇလေးသျႃးသေ ၵႂႃႇၵျႃႇပၢၼ်ႇ မၼ်းၵေႃႈၵႂႃႇ ၼိုင်ႈၼႆႉ ပၼ်ႁႅင်းတပ်ႉသိုၵ်းဢမေႇရိၵၢၼ်ႇၼၼ်ႉၼႃႇ ဢၼ်ယူႇဝႆႉၼႂ်းမိူင်းၵျႃႇပၢၼ်ႇ ယဝ်ႉၵေႃႈ ၵႂႃႇပၼ်ႁႅင်း ၸွမ်ၽွင်းလူင်မိူင်းၵျႃႇပၢၼ်ႇ ဢၼ်ပဵၼ်ၼၢင်းယိင်း တီႈၶိုၼ်ႈမႃးၵေႃႉမႂ်ႇၶႃႈၼေႃႈ။ ၵမ်းၼႆႉ ၵျႃႇပၢၼ်ႇၼႆႉ ႁဝ်းၸွႆႈၵၼ်မႃးၵေႃႈ ၼမ်ယဝ်ႉ။ တေသိုပ်ႇၵႂႃႇတၢင်းၼႃႈၼႆႉ ႁႂ်ႈၵျႃႇပၢၼ်ႇၼႆႉ ႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇ တႃႇတေႁႃလႄႇဢိူတ်ႉ ထႅင်ႈလွင်ႈၼိုင်ႈၵေႃႈ ႁႂ်ႈႁူမ်ႈမိုဝ်းၵၼ်တင်းၶိူင်ႈလၢၵ်ႈၼၢၵ်ႈ ႁႂ်ႈၵျႃႇပၢၼ်ႇၼႆႉ ပဵၼ်ၵူၼ်းၵေႃႉဢွၵ်ႇငိုၼ်း၊ ဢမေႇရိၵၢၼ်ႇၼႆႉ တေၵူၼ်းၵေႃႉဢဝ်ပိင်ႇၺႃႇ ၶဝ်ႈမႃးႁူမ်ႈၵၼ်ႁဵတ်း ႁႂ်ႈၵျႃႇပၢၼ်ႇၼႆႉ ၸႂ်ႉငိုၼ်းၼႂ်းၵၢၼ်တႃႇတေၵႅတ်ႇၶႄတူဝ်ၵဝ်ႇၼႆႉ ႁႂ်ႈသုင်ၶိုၼ်ႈလိူဝ်ၵဝ်ႇၼႃႇ။ ဢမေႇရိၵၢၼ်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ မႃးသင်ႇဝႆႉၵျႃႇပၢၼ်ႇၶႃႈၼေႃႈ၊ မႃးသင်ႇဝႆႉၸွမ်ၽွင်းလူင်မိူင်းၵျႃႇပၢၼ်ႇၼႃႇ။ ၸွမ်ၽွင်းလူင်မိူင်းၵျႃႇပၢၼ်ႇၵေႃႈ ယိၼ်းၸူမ်းႁပ်ႉတွၼ်ႈၼႃႇ တႃႇတေႁဵတ်းၸွမ်းၼႃႇ တႃႇတေပဵၼ်တပ်ႉသိုၵ်းဢၼ်ၵႅတ်ႇၶႄတူဝ်ၵဝ်ႇလႆႈ ၼင်ႇႁိုဝ်တေဢမ်ႇလႆႈပိုင်ႈဢိင်ဢမေႇရိၵၢၼ်ႇၼမ်ၼႃႇဢလႃးၼၼ်ႉ ႁႂ်ႈၵျႃႇပၢၼ်ႇၼႆႉ ပေႃးၵႅတ်ႇၶႄတူဝ်ၵဝ်ႇလႆႈ ၵျႃႇပၢၼ်ႇၵေႃႈတေၸႂ်ႉငိုၼ်းၼႂ်းၵၢၼ်သိုၵ်းၼႆႉတင်းၼမ်ၶႃႈၼႃႇ တွၼ်ႈတႃႇတေမႃးၶူင်သၢင်ႈဢွၵ်ႇႁဵတ်း ขีปนาวุธ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၵျႃႇပၢၼ်ႇၼႆႉ ပၵ်းပိူင်လၵ်းမိူင်း မၼ်းပႆႇၵႄႈလႆႈ။ သင်ဝႃႈမၼ်းၵႄႈပၵ်းပိူင်လၵ်းမိူင်းလႆႈၼႆ မိူင်းၵျႃႇပၢၼ်ႇၼႆႉၵေႃႈ တေပဵၼ်မိူင်းတီႈမီးၶိူင်ႈလၢၵ်ႈၼၢၵ်ႈ ၼိဝ်းၶလီးယႃး ထႅင်ႈမိူင်းၼိုင်ႈၼေႃႈ။ ယွၼ်ႉပိူဝ်ႈ ၵျႃႇပၢၼ်ႇၼႆႉ မၼ်းၺႃးဢမေႇရိၵၢၼ်ႇမႃးမၢင်ႉမၼ်းၼႆႉ မိူဝ်ႈလၢႆသိပ်းပီပူၼ်ႉမႃးၶႃႈၼေႃႈ။ ႁဵတ်းၼၼ်ၼႆၵေႃႈ ၵျႃႇပၢၼ်ႇၼႆႉဝႃႈ မိူင်းသူၼႆႉ သူၼႆႉၸၢင်ႈလုၵ်ႉလၢမ်းပိူၼ်ႈၼႃႇ သိုၵ်းသူၼႆႉ ႁႂ်ႈပဵၼ်သိုၵ်းၵႅတ်ႇၶႄၸိုင်ႈမိူင်းၵူၺ်း ယဝ်ႉၵေႃႈ ယႃႇပေဢဝ်သိုၵ်းသူသူင်ႇၵႂႃႇၼွၵ်ႈမိူင်းလႆႈ။ ဝၢႆးလင်မႃးၼႆႉ ၵျႃႇပၢၼ်ႇဢဝ်ၶိုၼ်း ဢမေႇရိၵၢၼ်ႇဢဝ်ၶိုၼ်းပိုတ်ႇၾႆးၶဵဝ်မၼ်းဝႃႈ ၵျႃႇပၢၼ်ႇၼႆႉ ပေႃးၶဝ်ၵႄႈၶႆပၵ်းပိူင်လၵ်းမိူင်းၶဝ်လႆႈ ႁႂ်ႈၵျႃႇပၢၼ်ႇၼႆႉ သူင်ႇႁႅင်းသိုၵ်းၵႂႃႇၼွၵ်ႈမိူင်းလႆႈ။ မၼ်းၸင်ႇဝႃႈ မိူင်းလႂ်မီးပၼ်ႁႃ မိူင်းဢူၺ်းလီၸဝ်ႈၵဝ်ႇမီးပၼ်ႁႃၼႆ ႁႂ်ႈသူင်ႇႁႅင်းသိုၵ်းၵႂႃႇၸွႆႈၼႃႇၶႃႈ ၶႂၢမ်းမၢႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၵျႃႇပၢၼ်ႇၼႆႉ ပၵ်းပိူင်လၵ်းမိူင်းမၼ်းပႆႇၽၢၼ်ႇၼေႃႈ ပၵ်းပိူင်လၵ်းမိူင်းမၼ်းပႆႇၽၢၼ်ႇသၽႃး။ ယွၼ်ႉပိူဝ်ႈၸိူင်ႉၼႆ ၵျႃႇပၢၼ်ႇၵေႃႈ ပႆႇၸၢင်ႈသူင်ႇႁႅင်းသိုၵ်းဢွၵ်ႇၼွၵ်ႈမိူင်း ယဝ်ႉၵေႃႈ ပႆႇၸၢင်ႈႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး။ ၵူၺ်းၵႃႈ ပၢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းၵေႃႈပႆႇၸႂ်ႈႁႂ်ႈႁဵတ်းၼိဝ်းၶလီးယႃးၼင်ႇၵဝ်ႇ ၵူၺ်းၵႃႈဝႃႈ ႁႂ်ႈၽၢင်ႁႅင်းၽွမ်ႉဝႆႉ တွၼ်ႈတႃႇတေႁပ်ႉမိုဝ်းၼႃႇ။ ယွၼ်ႉပိူဝ်ႈဝႃႈ ၵျႃႇပၢၼ်ႇၼႆႉ မၼ်းမီးၶေႃႈတူၵ်းလူင်းတင်းဢမေႇရိၵၢၼ်ႇၼႆႉဝႃႈ သင်ဝႃႈမီးၽေးၶဵၼ်မႃးမိူင်းလႂ်သေဢမ်ႇဝႃႈ တေမႃးႁဵတ်းႁၢႆႉၼိူဝ်ၵျႃႇပၢၼ်ႇၼၼ်ႉ ႁႂ်ႈဢမေႇရိၵၢၼ်ႇၼၼ်ႉ ဢဝ်ႁႅင်းသိုၵ်းၶဝ်ႈၸွႆႈလႆႈၵမ်းလဵဝ် ၶိူင်ႈမိၼ်ဢမေႇရိၵၢၼ်ႇၼၼ်ႉ ၶဝ်ႈတိုၵ်းလႆႈၸွႆႈၵမ်းလဵဝ် ၶဝ်ႈတိုၵ်းၸွႆႈလႆႈၵမ်းလဵဝ်။ ဢၼ်ၼၼ်ႉမီးၶေႃႈတူၵ်းလူင်းဝႆႉၼႃႇ။ တင်းၵျႃႇပၢၼ်ႇၼႆႉ ၵဝ်းလီတႂ်ႈၼႆႉမိူၼ်ၵၼ်ၶႃႈ။ ၵဝ်းလီတႂ်ႈၵေႃႈမိူၼ်ၵၼ် ယွၼ်ႉပိူဝ်ႈဢဝ်သိုၵ်းဢမေႇရိၵၢၼ်ႇၼႆႉ မႃးယူႇဝႆႉၼႂ်းမိူင်းမၼ်း သင်ဝႃႈၽႂ်မႃးတိုၵ်း ၵဝ်းလီတႂ်ႈ ႁႂ်ႈၵျႃႇပၢၼ်ႇၼႆႉ ၶဝ်ႈတေႃႇသူႈလႆႈၵမ်းလဵဝ် ၶဝ်ႈတေႃႇသူႈၸွႆႈလႆႈၵမ်းလဵဝ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ မၼ်းတေမီးယူႇ ထႆႇဝၼ်းၼေႃႈ။ ဢၼ်ၼၼ်ႉ ထႆႇဝၼ်းလႄႈတင်းဢမေႇရိၵၢၼ်ႇၼၼ်ႉၵေႃႈ တူၵ်းလူင်းၵၼ်ဝႆႉဢႃႈ။ သင်ၸိူဝ်ႉဝႃႈ ၽႂ်ယိုဝ်းသႂ်ႇၵျႃႇပၢၼ်ႇၼၼ်ႉ သင်ဝႃႈ ၽႂ်ယိုဝ်းသႂ်ႇထႆႇဝၼ်းၼၼ်ႉတင်း ႁႂ်ႈဢမေႇရိၵၢၼ်ႇၼႆႉ ဢဝ်ႁႅင်းသိုၵ်းမႃးၸွႆႈထႆႇဝၼ်းလႆႈၵမ်းသိုဝ်ႈၼေႃႈ။ ၵူၺ်းၵႃႈဝႃႈ ၼႂ်းမိူင်းထႆႇဝၼ်းၼၼ်ႉတႄႉ မၼ်းတေဢမ်ႇမီး တပ်ႉသိုၵ်းဢမေႇရိၵၢၼ်ႇ ဢၼ်ယိင်ႈယႂ်ႇမၼ်း မိူၼ်ၸိူင်ႉၼင်ႇ ၼႂ်းၵဝ်းလီတႂ်ႈ ၼႂ်းၵျႃႇပၢၼ်ႇၼႆႉၵေႃႈ တေဢမ်ႇမီးၶႃႈၼေႃႈ။ ၵူၺ်းၵႃႈ မၼ်းတေမီး မိူၼ်ၸိူင်ႉဝႃႈ ၶၢႆပၼ်ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၶႃႈ တေမီးသိုၵ်းမၢင်ႇသူႇၼင်ႇၵဝ်ႇၶႃႈၼေႃႈ။ သိုၵ်းဢမေႇရိၵၢၼ်ႇလႄႈ တေမီးယူႇၽွင်ႈ တွၼ်ႈတႃႇတေတူၺ်းထိုင်ၶိူင်ႈလၢၵ်ႈၼၢၵ်ႈ တီႈၶဝ်မႃး တီႈၶဝ်သိုဝ်ႉမႃး တႃႇတေမႃးသွၼ်ႈပၼ်ၼႆႉ တႃႇတေမႃးတူၺ်းထိုင်ၼႆႉ တီႈၼႆႈၵေႃႈ တေမီးယူႇၶႃႈၼေႃႈ ၼႂ်းထႆႇဝၼ်းၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ ၵႃႈပၢၼ်မိူဝ်ႈလဵဝ်ၼႆႉ မႁႃႇဢမ်းၼၢတ်ႈတင်းလၢႆၸိူဝ်းၼႆႉၼႆႉ ၶဝ်ၼိုင်ႈၼႆႉ ၶဝ်ၶေႉၶဵင်ႇၵၼ် ขีปนาวุธ သွင်မႃးၼႆႉ ၶေႉၶဵင်ႇၵၼ် ၼိဝ်းၶလီးယႃး။ ၵမ်းၼႆႉ ပေႃးမႃးတူၺ်းလွင်ႈၼိဝ်းၶလီးယႃးၼႆႉ ၼႂ်းၵမ်ႇၽႃႇလုမ်ႈၾႃႉႁဝ်းၶႃႈၼႆႉ မိူင်းတီႈမီးၼိဝ်းၶလီးယႃးၼႆႉ တေမီးယူႇၵဝ်ႈမိူင်းၵူၺ်း။ ၼႂ်းၵဝ်ႈမိူင်းၼၼ်ႉ ပဵၼ်မိူင်းလႂ်လၢႆၼႆႉ ႁဝ်းၶႃႈမႃးတူၺ်း ၼိုင်ႈၼႆႉ တေပဵၼ်မိူင်းရတ်ႉသျႃး။ မိူင်းရတ်ႉသျႃးၼႆႉ တေမီးၼမ်လိူဝ်ပိူၼ်ႈမူတ်းၶႃႈ။ ယွၼ်ႉပိူဝ်ႈဝႃႈ ရတ်ႉသျႃးၼႆႉ မၼ်းဢဝ်တီႈယူႇၶရဵၼ်းၶဝ်ၵႂႃႇၼေႃႈ။ ယူႇၶရဵၼ်းၼႆႉၵေႃႈ ယွမ်းပၼ်မၼ်းၵႂႃႇ 1000 လုၵ်ႈၶႃႈၼေႃႈ။ မိူဝ်ႈတၢင်းမိူဝ်ႈယူႇၶရဵၼ်းၶဝ်ၼၼ်ႉ ပႆႇၶႂ်ႈၶဝ်ႈၼႃႇတူဝ်ႇ ပႆႇၶႂ်ႈၶဝ်ႈယူးရူပ်ႉ ပႆႇၶႂ်ႈၶဝ်ႈႁူမ်ႈၸွမ်း EU ၶဝ် ၽွမ်ႉတႃႇတေပဵၼ်မိူင်းဢၼ်ယူႇၵိုင်ႇၵၢင် ႁဵတ်းၵေႃႉယူးရူပ်ႉ ႁဵတ်းၵေႃႉၶႄႇ ႁဵတ်းၵေႃႉရတ်ႉသျႃးလႆႈ မိူဝ်ႈၼၼ်ႉၶႃႈၼေႃႈ။ မိူဝ်ႈၼၼ်ႉ မၼ်းပႆႇလိူၵ်ႈၶၢင်ႈ မၼ်းတိုၵ်ႉယူႇၵူႈၽၢႆႇၽၢႆႇ။ မိူဝ်ႈၼၼ်ႉၼႆႉ တွၼ်ႈတႃႇတေပဵၼ်မိူင်းဢၼ်ၵတ်းယဵၼ်ၵႂႃႇၼၼ်ႉၼႆႉ ၼိဝ်းၶလီးယႃးသူၼႆႉ ဢမ်ႇလူဝ်ႇမီးဝႆႉၼႆ။ မိူဝ်ႈၼၼ်ႉ ဢင်းၵိတ်ႉၵေႃႈသမ်ႉၵူဝ် ၾရင်ႇသဵတ်ႈၵေႃႈၵူဝ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၾရင်ႇသဵတ်ႈၶဝ် ဢင်းၵိတ်ႉၶဝ် ဢမေႇရိၵၢၼ်ႇၶဝ် ရတ်ႉသျႃးၶဝ် သမ်ႉဝႃႈ မိူင်းသူၼႆႉ မၼ်းပဵၼ်မိူင်းလဵၵ်ႉလဵၵ်ႉဝႆႉ သူဢမ်ႇလူဝ်ႇမီးၼိဝ်းၶလီးယႃး ဢဝ်ၼိဝ်းၶလီးယႃးၼႆႉ ဢၢပ်ႈပၼ်ရတ်ႉသျႃး။ သင်ဝႃႈမီးၽေးၶဵၼ်ထႅင်ႈမႃး သိုၵ်းရတ်ႉသျႃး သိုၵ်းဢမေႇရိၵၢၼ်ႇ သိုၵ်းၾရင်ႇသဵတ်ႈ သိုၵ်းဢင်းၵိတ်ႉ ၼႂ်းသီႇမိူင်းၼႆႉ တေဢဝ်ႁူမ်ႇလူမ်ႈပၼ် မိူင်းယူႇၶရဵၼ်း။ ၵူၺ်းၵႃႈ ၵမ်းလိုၼ်းမႃး ရတ်ႉသျႃး ၽိူဝ်ႇဝႃႈ ရတ်ႉသျႃးလႆႈၼိဝ်းၶလီးယႃး ၶွင်တီႈယူႇၶရဵၼ်းၵႂႃႇၼၼ်ႉတႄႉ လၢႆသိပ်းပီပူၼ်ႉမႃးၶႃႈၼေႃႈ။ ႁဵတ်းၸွမ်းၶေႃႈတူၵ်းလူင်းၶႃႈ ၵမ်းၼႆႉ ဢၼ်ပဵၼ်ၵူၼ်းၵေႃႉလုၵ်ႈလၢမ်းယူႇၶရဵၼ်းၼႆႉ ပဵၼ်ရတ်ႉသျႃးၶိုၼ်းၼႆၵေႃႈ တေႃႇထိုင်ဝၼ်းမိူဝ်ႈလဵဝ်ၵေႃႈ တိုၵ်းၵၼ် ယိုဝ်းၵၼ်ႁၢဝ်ႈႁႅင်းၶႃႈၼေႃႈ။ ၵမ်းၼႆႉ ၼႂ်းၵဝ်ႈမိူင်းၼႆႉၼႆႉ ၼိုင်ႈၼႆႉ ရတ်ႉသျႃးၼႆႉ ရတ်ႉသျႃးၼႆႉ တေမီးယူႇ 6000 လုၵ်ႈၶႃႈ။ ဢၼ်ၼၼ်ႉ ၼိဝ်းၶလီးယႃးမၼ်းၶႃႈၼႃႇ။ သွင်မႃးၼႆႉ ဢမေႇရိၵၢၼ်ႇ ဢမေႇရိၵၢၼ်ႇၼႆႉ တေမီးယူႇ 5177 လုၵ်ႈၼႃႇ။ ဢၼ်ၼၼ်ႉပဵၼ်ဢမေႇရိၵၢၼ်ႇ။ ၵမ်းၼႆႉ မႃးတူၺ်းထႅင်ႈ ဢၼ်တၢမ်းဢမေႇရိၵၢၼ်ႇ ဢၼ်ၼၼ်ႉၵေႃႈ တေပဵၼ်ၶႄႇၶႃႈၼေႃႈ။ ၶႄႇၼႆႉၵေႃႈ တေမီး 600 လုၵ်ႈဢေႃႈ။ ၶႄႇၼႆႉ တေမီး 600 လုၵ်ႈ။ ၵမ်းၼႆႉ ၼၼ်ႉတေပဵၼ်မိူင်းထီႉသၢမ်ဢႃႈၶႃႈၼေႃႈ။ မိူင်းထီႉသီႇၼႆႉ ၾရင်ႇသဵတ်ႈ။ ၾရင်ႇသဵတ်ႈၼႆႉ တေမီး 290 လုၵ်ႈဝႆႉၶႃႈၼႃႇ။ ပိၼ်ႇ မိူင်းႁဝ်းတေႁွင်ႉၸွမ်းမၢၼ်ႈၵေႃႈ မၢင်ၵေႃႉတေႁွင်ႉဝႃႈ ပိၼ်ႇတိတ်ႉၶႃႈၼေႃႈ။ ၵမ်းၼႆႉ ၾရင်ႇသဵတ်ႈမီးယူႇ 290 လုၵ်ႈ။ ဢၼ်ၼႆႉပဵၼ်ၶိူင်ႈလၢၵ်ႈၼၢၵ်ႈ ဢႃႇဝုတ်ႉၼိဝ်းၶလီးယႃးၶႃႈၼေႃႈ၊ ႁူဝ်ရူပ်ႉၼိဝ်းၶလီးယႃး။ ၵမ်းၼႆႉ ဢင်းၵိတ်ႉၼႆႉ တေမီးယူႇ 225 လုၵ်ႈဝႆႉၶႃႈ။ ဢင်းၵိတ်ႉၼႆႉ တေမီး 225 လုၵ်ႈ။ ၵမ်းၼႆႉ ဢိၼ်းတီးယႃး မီး 180 လုၵ်ႈၶႃႈၼေႃႈ။ ဢိၼ်းတီးယႃး မီး 180 လုၵ်ႈ။ ၵမ်းၼႆႉ ပႃႇၵိသထၢၼ်ႇၼႆႉ တေမီး 170 လုၵ်ႈ။ ပွင်ႇဝႃႈ ဢိၼ်းတီးယႃးၼႆႉၼမ်လိူဝ်ပႃႇၵိသထၢၼ်ႇၼႆႉ 10 လုၵ်ႈဝႆႉၶႃႈၼေႃႈ။ ဢိၼ်းတီးယႃး မီး 180 ၵမ်းၼႆႉ ပႃႇၵိသထၢၼ်ႇၼႆႉ တေမီးယူႇ 170 ၼေႃႈ။ ဢၼ်ၼႆႉ 170 ႁူဝ်ရူပ်ႉၶႃႈၼေႃႈ။ ၽွမ်ႉတေလႆႈတိုၵ်းၼႆၶႃႈၼႃႇ။ ၵမ်းၼႆႉ မႃးတူၺ်းထႅင်ႈ ဢိတ်ႇသရေးၶႃႈ။ ဢိတ်ႇသရေးၼႆႉ မၼ်းယွမ်းႁပ်ႉဝႃႈမၼ်းမီးၶႃႈ။ ၵူၺ်းၵႃႈဝႃႈ ၽၢႆႇဢၼ်ၶဝ်တူၺ်းထိုင်လွင်ႈ ၼိဝ်းၶလီးယႃးၼႆႉၵေႃႈ ၶဝ်ၼပ်ႉပႃးမိူင်းဢိသရေးၶႃႈၼေႃႈ။ ဢိသရေးၼႆႉ မီးယူႇ 90 လုၵ်ႈၶႃႈၼႃႇ။ ဢိသရေးၼႆႉ မီးယူႇ 90 လုၵ်ႈ ၼိဝ်းၶလီးယႃးၶႃႈၼႃႇ။ ၵမ်းၼႆႉ ၵဝ်းလီၼိူဝ် ဢၼ်ၼၼ်ႉတေပဵၼ်မိူင်းထီႉၵဝ်ႈၶႃႈ။ ၵဝ်းလီၼိူဝ်ၼႆႉ တေမီးယူႇ 50 လုၵ်ႈၶႃႈၼေႃႈ။ ပွင်ႇဝႃႈ ဢၼ်ပဵၼ်မႁႃႇဢမ်းၼၢတ်ႈ ဢၼ်မီးၼိဝ်းၶလီးယႃး ၼမ်လိူဝ်ပိူၼ်ႈတႄႉၵေႃႈ ပဵၼ်ရတ်ႉသျႃးၼေႃႈ။ သွင်မႃးတေပဵၼ်ဢမေႇရိၵၢၼ်ႇ၊ သၢမ်မႃးၵေႃႈပဵၼ်ၶႄႇၼၼ်ႉၶႃႈၼေႃႈ။ သီႇမႃးၵေႃႈတေပဵၼ်ၾရင်ႇသဵတ်ႈၼႃႇၶႃႈ၊ ႁႃႈမႃးၵေႃႈဢင်းၵိတ်ႉၼႆႉ။ ၵူၺ်းၵႃႈ ႁဵတ်းသင်လႄႈ ၼႂ်းယူးရူပ်ႉၼႆႉ မိူၼ်ၸိူင်ႉၼင်ႇ ယိူဝ်းရမၼ်းၶႃႈၼေႃႈ၊ မိူင်းႁဝ်းၵေႃႈတေႁွင်ႉၸွမ်းမၢၼ်ႈ ၵေႃႈတေမီးယူႇ ၵျႃႇမၼီႇၼႆႉၶႃႈၼေႃႈ။ ယိူဝ်းရမၼ်းၼႆႉ ႁဵတ်းသင်လႄႈမၼ်းမီးလႃႇၼႆ မိူဝ်ႈတၢင်းၼႆႉ ယိူဝ်းရမၼ်းၼႆႉ မၼ်းပဵၼ်မိူင်းတီႈလုၵ်ႉလၢမ်းမိူင်းပိူၼ်ႈၼေႃႈ။ မၼ်းမိူဝ်ႈပၢၼ်ႁိတ်ႉလႃႇၶႃႈၼေႃႈ၊ မၼ်းပဵၼ်မိူင်းလုၵ်ႉလၢမ်းမိူင်းပိူၼ်ႈ မိူင်းတႂ်ႈမိူင်းၼိူဝ် ဢၼ်ယူးရူပ်ႉၼႆႉ မၼ်းဢၼ်သိမ်းမူတ်းၶႃႈၼႃႇ။ ၵမ်းၼႆႉ ဢမေႇရိၵၢၼ်ႇၶဝ်ၼႆႉ ဢမ်ႇပၼ်မၼ်းမီးၶႃႈၼႃႇ။ ဢမေႇရိၵၢၼ်ႇၶဝ်ၼႆႉ မႃးဝႃႈသေၶဝ် တင်းဢမေႇရိၵၢၼ်ႇၼႆႉ တင်းသႁၽၢပ်ႈသူဝ်ႇဝီႇယႅတ်ႉၼႆႉ ႁူမ်ႈၵၼ်မၢင်ႉယိူဝ်းရမၼ်း။ ၵမ်းၼႆႉ ယိူဝ်းရမၼ်းၼႆႉ ဢူၼ်ႈဢွၼ်ႇၵႂႃႇၶႃႈၼေႃႈ။ ယိူဝ်းရမၼ်းၼႆႉ ဢူၼ်ႈဢွၼ်ႇၵႂႃႇ။ ပေႃးယိူဝ်းရမၼ်းဢူၼ်ႈဢွၼ်ႇယဝ်ႉၼႆ ၶဝ်ဢမ်ႇပၼ်ႁႂ်ႈမီးၼိဝ်းၶလီးယႃး။ ယွၼ်ႉပိူဝ်ႈမၼ်းပဵၼ်မိူင်းတီႈလုၵ်ႉလၢမ်းမိူင်းပိူၼ်ႈၼႆ ၶဝ်ဢမ်ႇပၼ်မၼ်းမီးၼိဝ်းၶလီးယႃး။ ႁဵတ်းသင်လႄႈ ရတ်ႉသျႃးၶဝ်မီးလႆႈလႃႇၼႆ မိူဝ်ႈၼၼ်ႉၼႆႉ ရတ်ႉသျႃးၶဝ်ၵေႃႈ ယွၼ်ႉပိူဝ်ႈၶဝ်ပဵၼ်မိူင်းယႂ်ႇၶႃႈၼေႃႈ၊ ပဵၼ်သႁၽၢပ်ႈၶႃႈၼေႃႈ၊ သႁၽၢပ်ႈသူဝ်ႇဝီႇယႅတ်ႉၶဝ်မီး 15 မိူင်းၶႃႈၼႃႇ။ မိူဝ်ႈၼၼ်ႉ ရတ်ႉသျႃးၶဝ်တႄႉ ၶဝ်မီး ၵမ်းၼႆႉ ယိူဝ်းရမၼ်းၼႆႉ ၶဝ်ဢမ်ႇပၼ်မၼ်းမီး၊ ၵျႃႇပၢၼ်ႇၵေႃႈဢမ်ႇမီးၶႃႈ၊ မိူင်းၸိူဝ်းၼႆႉၶဝ်ဢမ်ႇမီး၊ ၵူၺ်းၵႃႈ ၶဝ်မီးၶီႇပၼႃးဝုတ်ႉၶႃႈၼေႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉ မိူင်းတီႈဢမ်ႇမီးၼိဝ်းၶလီးယႃးၼၼ်ႉၵေႃႈ မိူၼ်ၸိူင်ႉၼင်ႇ ယိူဝ်းရမၼ်းမီးၼိဝ်းၶလီးယႃး၊ သင်ၸိူဝ်ႉဝႃႈ မၼ်းမီးၽေးၶဵၼ်မႃးၼႆ မၼ်းတေမီးၼိဝ်းၶလီးယႃးၶွင်ၼႃႇတူဝ်ႇၼႆႉ ၵႂႃႇၸွႆႈမၼ်း။ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၶဝ်ၼႆႉ ဢင်းၵိတ်ႉၶဝ်ၼႆႉ ဢမေႇရိၵၢၼ်ႇၶဝ်ၼႆႉ ၶဝ်ၸိူဝ်းၼႆႉ မီးဝႆႉၼႆၶႃႈၼေႃႈ။ ၼႂ်းယူးရူပ်ႉၼႆႉ တေမီးၶဝ်သၢမ်မိူင်းၶႃႈ တေမီးၼိဝ်းၶလီးယႃးၶႃႈၼေႃႈ။ မီးဢမေႇရိၵႃႇၼႆႉ ဢမေႇရိၵႃႇၼႆႉ မၼ်းယူႇၵူၺ်းမၼ်းထဝီပ်ႈၶႃႈၼေႃႈ၊ ယူႇၵူၺ်းမၼ်းထႅင်ႈၵိူင်ႇၼႆၶႃႈၼေႃႈ။ ၼႂ်းယူးရူပ်ႉၼႆႉၵေႃႈ မၼ်းတေမီးၾရင်ႇသဵတ်ႈလႄႈ ဢင်းၵိတ်ႉၵေႃႈ မီးသွင်မိူင်းၼႆၶႃႈၼေႃႈ မီးၼိဝ်းၶလီးယႃး။ ၵူၺ်းၵႃႈ သွင်မိူင်းၼႆႉ ၶႃႈဢမ်ႇမီးၼမ်ၼႃႇ။ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၼႆႉ မၼ်းမီးယူႇ 290 ၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢင်းၵိတ်ႉသမ်ႉ မီးယူႇ 225 လုၵ်ႈဝႆႉၶႃႈၼေႃႈ။ ၵမ်းၼႆႉ မၼ်းပဵၼ် ပေႃးဝႃႈ မိူင်းလႂ်ၵေႃႈ မီးၼိဝ်းၶလီးယႃးတိၵ်းတိၵ်းၼႆ ၵမ်းၼႆႉ ၶဝ်ၵေႃႈ ဢွၵ်ႇပၵ်းပိူင်မၢႆမီႈမႃး တႃႇတေၶူပ်ႉၶုမ်းၼႃႇၶႃႈၼေႃႈ။ ၼင်ႇႁိုဝ်တေဢမ်ႇၽႄႈၼိဝ်းၶလီးယႃးၵႂႃႇထႅင်ႈၼၼ်ႉၼႆ ၶဝ်ၶုမ်းဢႃႈ၊ ၵူၺ်းၵႃႈ ၶဝ်ဢမ်ႇၶုမ်းလႆႈၶႃႈၼႃႇ။ မိူၼ်ၸိူင်ႉၼင်ႇ ၵဝ်းလီၼိူဝ်ၼႆႉ ၶဝ်ၶုမ်းမႃးႁိုင်ၼႃႇ၊ ၶဝ်တႃႇတေႁႄႉၵင်ႈ ယႃႇပေႁႂ်ႈမၼ်းမီး ယႃႇပေႁႂ်ႈမၼ်းၸႂ်ႉၼိဝ်းၶလီးယႃးၼႆ။ ၵူၺ်းၵႃႈ ၵဝ်းလီၼိူဝ်ၵေႃႈ ဢမ်ႇယွမ်း၊ ဢမ်ႇယွမ်းၵေႃႈ ႁဵတ်းတႄႉတႄႉၼႃႇၶႃႈၼေႃႈ။ တႄႇမိူဝ်ႈပၢၼ်ပေႃႈမၼ်းပုၼ်ႉၼႃႇ မၼ်းႁဵတ်းမႃးၼႃႇ၊ တႄႇမိူဝ်ႈပၢၼ်ၶိမ်ၸွင်ႇဢိဝ်ႇၶႃႈၼေႃႈ။ ၶိမ်ၸွင်ႇဢိဝ်ႇၼႆႉ ပဵၼ်ပေႃႈမၼ်း၊ ၵမ်းၼႆႉ ၶိမ်ၸွင်ႇဢိုၼ်ႇၼၼ်ႉ ပဵၼ်လုၵ်ႈၸၢႆးမၼ်း။ တႄႇမိူဝ်ႈပၢၼ်ပေႃႈမႃးၵေႃႈ ၶတ်းၸႂ်ႁဵတ်းမႃး။ ၵမ်းၼႆႉ ၽၢႆႇတၢင်းဢမေႇရိၵၢၼ်ႇၶဝ် ယူးရူပ်ႉၶဝ်တႄႉၵေႃႈ ယႃႇပေႁႂ်ႈမၼ်းႁဵတ်းၼႃႇ၊ ပေႃးမၼ်းႁဵတ်း ၶဝ်ၵေႃႈတေၸွႆႈၵၢၼ်ၵႃႉၵၢၼ်ၶၢႆတေႃႇတီႈမၼ်း။ ၵမ်းၼႆႉ ပေႃးမၼ်းယွမ်းႁဵတ်းၼိဝ်းၶလီးယႃး ၶဝ်ၵေႃႈပိၵ်ႉပၢႆးမၢၵ်ႈမီးမၼ်း တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ၵဝ်းလီၼိူဝ်ၼႆႉ ၶဝ်ပိၵ်ႉပၢႆးမၢၵ်ႈမီးမၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထုၵ်ႇလုမ်ႈၾႃႉၶဝ်ၼႆႉ လိုမ်းဝႆႉ။ ၵူၺ်းၵႃႈ ၶႄႇၶဝ် ရတ်ႉသျႃးၶဝ် လႆႈၸွႆႈဝႆႉၼႃႇၶႃႈၼေႃႈ။ တႄႇဝႃႈ ၵဝ်းလီၼိူဝ်ၼႆႉ မၼ်းပဵၼ်မိူင်းတီႈမီးၼိဝ်းၶလီးယႃး မၼ်းၵေႃႈမီးယူႇမွၵ်ႈ 50 လုၵ်ႈၼႆၵေႃႈၶႃႈ။ ၵူၺ်း 50 လုၵ်ႈၵေႃႈ မၼ်းလၢတ်ႈဝႃႈ ယိုဝ်းလႆႈထိုင်မိူင်းဢမေႇရိၵၢၼ်ႇၶဝ်ၼေႃႈ၊ ၶိမ်ၸွင်ႇဢိုၼ်ႇၼႆႉၶႃႈၼႃႇ ဢမေႇရိၵၢၼ်ႇၶဝ်ၵေႃႈ မႆႈၸႂ်ဝႆႉယူႇတႃႇသေႇၶႃႈၼေႃႈ။ ၵမ်းၼႆႉ ပေႃးဝႃႈ ႁဝ်းၶႃႈမႃးတူၺ်းၼႆ လွင်ႈၶဝ်ၶႄႉၶဵင်ႇၵၼ် ၼိဝ်းၶလီးယႃးၼၼ်ႉၼႆ လိူဝ်သေၶႄႉၶဵင်ႇၼိဝ်းၶလီးယႃးၼႆ မိူဝ်ႈလဵဝ်ၼႆႉ တင်းဢမေႇရိၵၢၼ်ႇလႄႈ တင်းရတ်ႉသျႃး တင်းၶႄႇၼေႃႈ သၢမ်မိူင်းၼႆႉ ၶဝ်သမ်ႉၶႄႉၶဵင်ႇ ၶီႇပၼႃးဝုတ်ႉၵၼ်ၼေႃႈ။ မိူဝ်ႈလဵဝ်ၼႆႉ ၽၢႆႇတၢင်းရတ်ႉသျႃးၶဝ်ယိုဝ်း ၶဝ်ပိုတ်ႇၾႆးၶဵဝ် တႃႇတေၸႂ်ႉ 9M72.9 ၼႆၶႃႈၼေႃႈ။ ဢၼ်ၼႆႉပဵၼ်ၶိူင်ႈလၢၵ်ႈၼၢၵ်ႈ တီႈယိုဝ်းလႆႈ 2500 လၵ်းၶႃႈၼေႃႈ။ တၢင်းၵႆမၼ်းၼၼ်ႉ ပွင်ႇဝႃႈ ယိုဝ်းထိုင်မိူင်းဢမေႇရိၵၢၼ်ႇလႆႈ။ ဢၼ်ၼႆႉ ရတ်ႉသျႃးၶဝ်ၼႆႉ ပိုတ်ႇၾႆးၶဵဝ်ဢႃႈ ယွၼ်ႉပိူဝ်ႈဝႃႈ ငိၼ်းဝႃႈ ဢမေႇရိၵၢၼ်ႇၶဝ်တေၸၢမ်းၼိဝ်းၶလီးယႃးၶဝ်ၼေႃႈ၊ ဢမေႇရိၵၢၼ်ႇၶဝ်တေၸၢမ်းၼိဝ်းၶလီးယႃးၶဝ်။ ရတ်ႉသျႃးၵေႃႈ ဢဝ်ၶီႇပၼႃးဝုတ်ႉတူဝ်ၼႆႉဢွၵ်ႇမႃး။ ၵမ်းၼႆႉ ရတ်ႉသျႃးၼႆႉ ဢဝ်ၶီႇပၼႃးဝုတ်ႉ ဢဝ်ၼႆႉဢွၵ်ႇမႃးၼႆႉ ပႃးတႃႇတေယိုဝ်းသႂ်ႇၼႂ်းမိူင်းယူႇၶရဵၼ်းၶႃႈ။ ၵမ်းၼႆႉၼေႃႈ မၼ်းသင်ဝႃႈ မၼ်းပိုတ်ႇၾႆးၶဵဝ်ႁႂ်ႈယိုဝ်းလႆႈ ၵေႃႈပႆႇယိုဝ်းမႃးၵေႃႈၼႃႇ ယိူင်းဢၢၼ်းတႃႇတေၸႂ်ႉတူဝ်ၼႆႉ တၢင်းၵႆမၼ်း 2500 လၵ်း 2500 လၵ်းၼႆႉဝႃႈ ၵႆတႄႉတႄႉၶႃႈၼႃႇ။ ၵမ်းၼႆႉ ဢမေႇရိၵႃႇၼၼ်ႉၵေႃႈ တေပိုတ်ႇၾႆးၶဵဝ်ပၼ် သင်ၸိူဝ်ႉဝႃႈ ရတ်ႉသျႃးၸႂ်ႉၶိူင်ႈလၢၵ်ႈၼၢၵ်ႈ ဢၼ်ယိုဝ်းလႆႈၵႆၼႆႉ ဢမေႇရိၵၢၼ်ႇၵေႃႈ တေပိုတ်ႇၾႆးၶဵဝ်ပၼ် ႁႂ်ႈယူႇၶရဵၼ်းၼႆႉ ယိုဝ်းလႆႈထိုင်မိူင်းလူင်မွတ်ႉသၵူဝ်ႇ မိူင်းလူင်ရတ်ႉသျႃးၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ဢဝ်ၶီႇပၼႃးဝုတ်ႉ ဢၼ်ယိုဝ်းလႆႈမွၵ်ႈ 1500 လၵ်းၶႃႈၼေႃႈ၊ မွၵ်ႈ 1500 လၵ်းၼႆႉ တေဢၢပ်ႈပၼ်ယူႇၶရဵၼ်းၼေႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးတီႈၶဝ်ၶဵင်ႇတႃႉၵၼ် လွင်ႈၶီႇပၼႃးဝုတ်ႉၶႃႈ။ မိူဝ်ႈလဵဝ်ၼႆႉ ၼိဝ်းၶလီးယႃးၼႆႉ မၼ်းပဵၼ်ဢၼ်လွၵ်ႇၵၼ်ၵူၺ်း ပႆႇမီးၽႂ်ႁတ်းၸႂ်ႉ ယွၼ်ႉပိူဝ်ႈသင်ၼႆ ပေႃးၸႂ်ႉမႃးၼႆ ၵမ်ႇၽႃႇႁဝ်းၶႃႈၼႆႉ မၼ်းပင်းၵႂႃႇယဝ်ႉဢႃႈၼႃႇ။ သင်ဝႃႈၸႂ်ႉၼိဝ်းၶလီးယႃး မိူင်းလႂ်မိူင်းၼိုင်ႈ ဢွၵ်ႇမႃးၸႂ်ႉၼႆ ၵမ်ႇၽႃႇႁဝ်းၶႃႈၼႆႉ မၼ်းပင်းၵႂႃႇၶိုင်ႈဢႃႈၼႃႇ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၼႂ်းဢႃႇသီႇယၢၼ်ႇႁဝ်းၶႃႈၼႆႉ ပေႃးဢမ်ႇမီးၽႂ်ယိုဝ်းမႃးၵေႃႈ မၼ်းၵေႃႈတေၺႃးၸၢၵ်ႈၼႆၵေႃႈၼႃႇ၊ မၼ်းတေငိၼ်းဢၢႆၵွင်ႉဢၢႆငူၼ်ႉမၼ်းၵေႃႈ သင်ၸိူဝ်ႉဝႃႈ မိူင်းၼႆႉပဵၼ်ဢူၺ်းလီၶွင်မိူင်းၼၼ်ႉမိူင်းၼႆႉၼႆ ၶဝ်ယိုဝ်းမႃးၼႆတႄႉၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ ဢၼ်ၵၼ်ၵူၼ်းၵမ်ႈၼမ် ၶဝ်ထတ်းသၢင်လႄႈ ဢၼ်တေလွတ်ႈၼိဝ်းၶလီးယႃးလႆႈၼႆႉ ၵမ်းၼႆႉ တႃႇတေၶဝ်ႈမႃးထိုင်မိူင်းဢိတ်ႇသရေးၼၼ်ႉ မၼ်းတေမီးပၢင်လၢႆႇထႅင်ႈဢၼ်ၼိုင်ႈၼေႃႈ။ ပၢင်လၢႆႇၼၼ်ႉၵေႃႈ တပ်ႉသိုၵ်းဢင်းၵိတ်ႉၵေႃႈ မႃးတင်ႈဝႆႉ၊ တပ်ႉသိုၵ်းဢမေႇရိၵၢၼ်ႇၵေႃႈ မႃးတင်ႈဝႆႉၼႆ။ ၵမ်းၼႆႉ ပေႃးၶိူင်ႈလၢၵ်ႈၼၢၵ်ႈဢီႇရၢၼ်ႇမႃးၼႆ ဢင်းၵိတ်ႉၵေႃႈယိုဝ်းတူၵ်း ဢမေႇရိၵၢၼ်ႇ